ၸိင်ႉၸူၵ်ႇ ၸိူဝ်ႉႁိူၼ်းဢၼ်မႃးၶႃႈၼႃႇ။ လူဝ်ႇႁဵတ်းၼမ်ႉၸိမ်ႈမႃးၶႃႈၵေႃႈ ၸွင်ႇတေၵိၼ်တႄႉပႃးတူၺ်း။ ၼမ်ၵႃႈၸႂ်။ ၼၼ်ႉၶႃႈၼႃႇ ၸွင်ႇတေၵိၼ်တႄႉပႃးတူၺ်း။ လူဝ်ႇၵိၼ်ၵမ်းသၢမ်တူဝ်ၶႃႈ မၼ်းတေၵိၼ်ၼႆႉ မၼ်းတေႁၢင်ႈၵေႃႈဢမ်ႇႁူႉၼေႃႈ။ ဢိူဝ်ႈ ႁဝ်းယိပ်းဝႆႉၵေႃႈ ဢမ်ႇပေႃးၶႂ်ႈႁတ်းယိပ်းၶႃႈၼႃႇ တူၺ်းလူး။ လူဝ်ႇ ၸွင်ႇတေၵိၼ်တႄႉပႃးတူၺ်းၶႃႈၼႃႇ။ တေႁတ်းၼႃႇဝႃႈ ႁဝ်းၼႆႉၵမ်လၢႆလၢႆ ပေႃးဢမ်ႇၶႂ်ႈႁတ်းဢဝ်ၼေႃႈ။ တူၺ်းလူး။ ယွၼ်းၼွမ်းၵူႈၵေႃႉၶႃႈၼႃႇ တီႈၵေႃႉလႂ်ဢမ်ႇၵျိူၵ်ႈတူၺ်းၵေႃႈ ၶၢမ်ႈလႆႈၶႃႈၼေႃႈ။ ၵေႃႉလႂ်ၵျိူၵ်ႈတူၺ်း ဢႃႁၢၼ်ပႅၵ်ႇပႅၵ်ႇ ၶဝ်ႈမႃးတူၺ်းၸွမ်းၵၼ်ၶႃႈၼႃႇ။ ၵေႃႈယွၼ်း